မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း သဵင်ၵွင်ႈလင်ၼႂ်းပၢင်ၵိၼ်ၶဝ်ႈႁူမ်ႈမူႇ ဢၼ်မီးပႃးၸွမ်ၸိုင်ႈထရမ်ႉ မိူဝ်ႈၼႆႉၵမ်းလဵဝ်ၶႃႈ။ မိူဝ်ႈပူၼ်ႉမႃး ဢမ်ႇပႆႇပေႃးႁိုင်သင်ၼႆႉၵူၺ်းၼႆ ယူႇတီႈႁွင်ႈၵၢၼ်ၶၢဝ်ႇယႂ်ႇလၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်ၸိုင်ႈတေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ လႄႈၵေႃႈပဵၼ်မေးၼၢင်းၶႃႈ လႆႈၶဝ်ႈႁူမ်ႈပၢင်ၵိၼ်ၶဝ်ႈႁူမ်ႈမူႇ ၶွင်ၸုမ်းၽူႈသိုဝ်ႇၶၢဝ်ႇႁိူၼ်းႁေႃၶၢဝ် တီႈႁူင်းလိုဝ်ႈသဝ်း ဝေႃႇသျိင်ႇတၼ်ႇ ႁိဝ်ႇတၼ်ႇ တီႈဝဵင်းလူင်ဝေႃႇသျိင်ႇတၼ်ႇ မိူင်းဢမေႇရိၵႃးၼႆဢေႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉၶႃႈၼေႃႈ ၼႂ်းပၢင်ၵိၼ်ၶဝ်ႈၶမ်ႈႁူမ်ႈမူႇၵၼ်ၼၼ်ႉၼႆၵေႃႈ မီးသဵင်ၵွင်ႈလင်ၶိုၼ်ႈမႃးလၢႆလၢႆၵမ်းၶႃႈ။ ယူႇတီႈၾၢႆႇႁူမ်ႇလူမ်ႈၶဝ်ၼႆၵေႃႈ လႆႈဢွၼ်ဢဝ်တူဝ်ၸွမ်ၸိုင်ႈ လႄႈတင်းမေးၼၢင်း ႁူမ်ႈပႃးထိုင်ၵႅမ်ၸွမ်ၸိုင်ႈ လႄႈ ၽူႈမီးပုၼ်ႈၽွၼ်းၶဝ် ႁူမ်ႈပႃးထိုင်ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ၶဝ်ႈႁူမ်ႈၼႂ်းပၢင်ၵိၼ်ၶဝ်ႈႁူမ်ႈမူႇၼၼ်ႉ ၵႂႃႇယူႇဝႆႉတီႈလွတ်ႈၽေး ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃး လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ၵုမ်းၵမ်တူဝ်ၵူၼ်းၵေႃႉတီႈဢၼ်ႁဵတ်းလႆႈယဝ်ႉၼႆၶႃႈ။ ၵူၺ်းၵႃႈဝႃႈ ယင်းဢမ်ႇပႆႇႁူႉဝႃႈပဵၼ်ၽူႈလႂ်ၽႂ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႆ လၢႆလၢႆၾၢႆႇ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းယူႇၼႆၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇတွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၼႆၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၵေႃႈဝႃႈလႆႈ ၸိူင်ႉၼႆၶႃႈၼႃႇ။ ၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ၽွင်ႈတွင်ႈတၵ်ႉၵၼ်မႃးလႆႈၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းပွတ်းပွတ်းၶႃႈၼေႃႈ ၶၢဝ်ႇၶိုၵ်ႉၶၵ်ႉၼႆၶႃႈ။ ဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈသေ ၶႃႈတေၶႂ်ႈယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈတေပဵၼ်သၢႆငၢႆငဝ်းလၢႆး တီႈၼႂ်းမိူင်းတႆး မိူင်းႁူမ်ႈတုမ် ပႃးၸဵမ်မိူင်း ပႃးၸဵမ်ၼႂ်းလူၵ်ႈလုမ်ႈၾႃႉၼႆႉ တေပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇၶႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ႁဝ်းၶႃႈထွမ်ႇၶၢဝ်ႇငၢဝ်းၼႆၵေႃႈ ထွမ်ႇပိူဝ်ႈတႃႇႁႂ်ႈလႆႈႁပ်ႉႁူႉ ယဝ်ႉၵေႃႈ ႁူႉၶိုတ်းတၼ်းငဝ်းလၢႆးၵူၺ်းၼႆၶႃႈၼႃႇ။ ယႃႇပေဢဝ်မႃးဝူၼ်ႉၼမ်ၶမ်ၸႂ်ႁႅင်းၼႃႇၼႆၶႃႈ။ မႃးထႅင်ႈၶႃႈ ပဵၼ်ႁိုဝ်ၵေႃႈ တေလႆႈပေႉၸႂ်သေၵေႃႈ ယူႇယဝ်ႉၶႃႈ ဢဝ်ၵႂၢမ်းမၼ်းဝႃႈၵူၺ်းၶႃႈၼေႃႈၼႆၼေႃႈ။ ၼၼ်ႉယဝ်ႉၶႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်တႄႉၵေႃႈ ဢမ်ႇႁူႉၼႆၶႃႈ။ ၵူၺ်းၵႃႈဝႃႈ ၸိူင်ႉဝႃႈၶႃႈၼေႃႈ သတိ ဝီႇရိယ ႁႂ်ႈၼႃႇ ၾၢင်ႉယူႇၾၢင်ႉၵိၼ် ၼၼ်ႉယဝ်ႉၶႃႈ။ ပၼ်မႃး ၼွင်ႉၶမ်းသႃႇ ပၼ်မႃးၼိုင်ႈၼေႃႈ သူၼ်ၸႂ်ၶႂ်ႈႁူႉ လွင်ႈသိုၵ်းၵမ်ႇၽႃႇ ပွၵ်ႈၵမ်းသွင်ၼႆၼေႃႈ။ ပေႃးဝႃႈမီးၵူၼ်းသူၼ်ၸႂ်ၼမ်ၼႆ ၶႃႈတေႁႃၶေႃႈမုၼ်းသေၵေႃႈ မႃးပိုၼ်ၽႄႈၼႄၵႂႃႇၼႆၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇၶွမ်ႇ ၸႂ်ႈယဝ်ႉၶႃႈ တီႈဢၼ်လၢတ်ႈၼၼ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ တူင်ႇဝူင်းၵူၼ်း လၢႆလၢႆလွင်ႈ ဝႃႈသင်ဝႃႈၸိူင်ႉၼႆၼေႃႈ ၵေႃႈယိၼ်းလီၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ လမ်ႇလွင်ႈတႄႉၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉ ၵူၼ်းႁဝ်းၶႃႈၼႆႉၵေႃႈ မုင်ႈမွင်းလွင်ႈၽွမ်ႉႁူမ်ႈၼႆၸိူင်ႉၼႆၼေႃႈ ႁဝ်းၶႃႈၵူၺ်းၵႂႃႇတုၵ်းယွၼ်း ႁႂ်ႈတပ်ႉသိုၵ်းၶဝ်ၽွမ်ႉၵၼ်ဝႃႈ ၾၢႆႇၸုမ်းၼၼ်ႉၸုမ်းၼႆႉ ႁႂ်ႈၽွမ်ႉၵၼ်ၼႆၶႃႈဝႃႈၼေႃႈ။ ႁၼ်ထိုင်ဝႃႈ လွင်ႈၽွမ်ႉႁူမ်ႈဢၼ်ဝႃႈၼႆႉ မၢင်ပွၵ်ႈမၼ်းၵေႃႈ လူဝ်ႇတႄႇတီႈတူဝ်ႁဝ်းပႃး ႁဵတ်းၸိူင်ႉၼႆၼေႃႈ။ ႁပ်ႉထွမ်ႇတေႃႇပေႃးသုတ်းၵူႈႁူဝ်ၶႃႈ။ ဢူဝ်းႁူဝ်း လီတႄႉၶႃႈ။ ပီႈႁဝ်းပၼ်မႃးၼိုင်ႈ ၵူၼ်းပၼ်မႃးၼိုင်ႈၼႆႉ မီးသွင်ၵေႃႉယဝ်ႉၼႆၶႃႈၼေႃႈ။ ပေႃးဝႃႈမီးပီႈၼွင်ႉၶႃႈ လၢႆလၢႆၵေႃႉသူၼ်ၸႂ်ၼႆ တေႁႃၶေႃႈမုၼ်းမႃးပိုၼ်ၽႄႈၼႆၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈထၢမ်ၼႆ မၢင်ၸိူဝ်းၵေႃႈတေဝႃႈ ဢူဝ်း ႁဝ်းဢၢၼ်ႇပဵၼ်လၢႆပွၵ်ႈ မၢင်ၸိူဝ်းၵေႃႈတေဝႃႈ ဢူဝ်း ႁဝ်းလႆႈထွမ်ႇယဝ်ႉ ႁဵတ်းၸိူင်ႉၼႆၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၶႃႈ။ မႃးထႅင်ႈၶႃႈ ယူႇတီႈဝဵင်းၵျွၵ်ႉမႄးၶႃႈ ၾူၼ်ယင်းပႆႇတူၵ်းၼႆႁႃႉ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉတႄႉၵေႃႈ လၢႆလၢႆပိုၼ်ႉတီႈ မီးသၢႆငၢႆငဝ်းလၢႆး ၾူၼ်တေတူၵ်းယူႇၼႆဝႃႈၼႆ မၢင်တီႈၵေႃႈတူၵ်းႁႅင်းၼႃႇယဝ်ႉၶႃႈၼႃႇ။ ဢေႃႈ မၢင်တီႈၵေႃႈ ဢမ်ႇပႆႇတူၵ်းၼႆၶႃႈၼေႃႈ။ မႆႈၼႃႇ ႁဵတ်းၸိူင်ႉၼႆၶႃႈၼႃႇ။ တူဝ်မႆႈၵေႃႈ ၸႂ်ယႃႇပေမႆႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။